ဢမ်ႇလီ တေပဵၼ်ၽေး ပုၼ်ႈတႃႇ တူဝ်ယႄႈယႃ ၵူၼ်းဢၼ်ၸႂ်ႉၵိၼ်ယႃႈၾရင်ႇၼႃႇ ယႃႈၶေႇမီႇၼၼ်ႉၼႆၶႃႈၼႃႇ။ ၸိူဝ်းၼႆႉတေပဵၼ်ၵၢၼ်ႁႄႉၵင်ႈ ယဝ်ႉၵေႃႈ သၢၼ်ပႅၵ်ႇပွမ် ဢၼ်လီတေႃႇၼိူဝ်ႉတူဝ်ၵူၼ်းၼႃႇ။ မီးၵၢၼ်ၽတ်ႉထၼႃႇလႅၵ်ႈလၢႆႈၼႃႇ ဝိၸႆးၽတ်ႉထၼႃႇ သမုၼ်ၽႆး กรมวิทยาศาสตร์การแพทย์ กระทรวงสาธารณสุข ၵဵဝ်ႇၵပ်း ၶမိၼ်ႉ แดงสยาม မၼ်းပဵၼ်ယႃႈဝႃႈ သမုၼ်ၽႆးၼႆႉ ဢမ်ႇမီးၶႂၢမ်းရုၼ်းရႅင်းၼႆၶႃႈၼႃႇ တင်းၼႂ်းရယႃႉယၢဝ်း လႄႈ ရယႃႉသၼ်ႇၼႆၶႃႈ ပီႈၼွင်ႉၶႃႈ။ မီးၵူၼ်းထၢမ်မႃးဝႃႈ ပေႃးႁဝ်းပဵၼ်ၵူၼ်းမီးလုၵ်ႈ ပိူၼ်ႈႁွင်ႉဝႃႈ မၢၼ်းၼႆႉ ၵိၼ်လႆႈယူႇႁႃႉၼႆဝႃႈ။ ဢၼ်ၼႆႉၵေႃႈ ပိူၼ်ႈလၢတ်ႈဝႃႈႁိုဝ်ၶႃႈ ၵိၼ်လႆႈယူႇဝႃႈ ၵူၺ်းၼႃႇ တေလႆႈဝႆႉသတိဝႃႈ ၵွပ်ႈမၼ်းဢမ်ႇပဵၼ်ယႄႈယႃၾရင်ႇၼႆၶႃႈၼႃႇ။ ၶွင်လုင်းၶမ်းမၢဝ်း ဢၼ်တီႈႁၼ်ယူႇၼႆႉၼႆၶႃႈၼႃႇ မီးယႄႈယႃထိုင် 15 မဵဝ်း ၸွႆႈလႆႈ။ မိူဝ်ႈၼႆႉ ဢဝ်တၢင်းႁူႉ มิ้นแดงสยาม ဢၼ်ၼၼ်ႉႁွင်ႉဝႃႈ ၶမိၼ်ႉလႅင် မႃးၽၢၵ်ႇတွၼ်ႈပီႈၼွင်ႉၶႃႈ။ ပေႃးၵိၼ်လီႁၼ်လီၸိူင်ႉႁိုဝ်ၼႆၵေႃႈ ၸွႆႈသူင်ႇသျႄးဢွၵ်ႇပၼ်ၶႃႈ။